မႂ်ႇသုင်ၶႃႈ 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 မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တီႈၶႃႈႁၵ်ႉ လႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ၵၢၼ်ၼမ် မိူဝ်ႈၶမ်ႈဝႃး ၶႃႈဝႃႈ ၶႃႈတေတွပ်ႇ တီႈဢၼ်ပီႈၼွင်ႉထၢမ်မႃး လွင်ႈမၢႆၸၢၵ်ႈလၢတ်ႈ မိူဝ်ႈၶမ်ႈဝႃး ဢမ်ႇလႆႈတွပ်ႇ၊ မိူဝ်ႈၼႆႉတင်းဝၼ်းၵေႃႈ ဢမ်ႇလႆႈတွပ်ႇ။ မိူဝ်ႈလဵဝ်ၼႆႉ ၶႃႈတေယွၼ်းၶၢဝ်းယၢမ်း မႃးတွပ်ႇ ဢၼ်တီႈပေႃႈမႄႈပီႈၼွင်ႉထၢမ်မႃးၶႃႈ။ ၼႅတ်ႈတွပ်ႇဝႆးဝႆး ၵုမ်ႇယဝ်ႉၼမ်ၶႃႈၼေႃႈ။ မႂ်ႇသုင်ၶႃႈ။ ထွမ်ႇတူၺ်းၸွမ်းၵၼ်ၶႃႈ။ မၢႆၾူၼ်း မၢႆၸၢၵ်ႈလၢတ်ႈ 099 591 9878 လီတႄႉတႄႉၶႃႈ။ 061 307 1251 ဢမ်ႇလီၶႃႈ ႁႃမႂ်ႇၶႃႈ လႅၵ်ႈမႂ်ႇဝႆးဝႆးၶႃႈ။ 094 687 7177 လီၶႃႈဢေႃႈ။ ဢၼ်ၼႆႉ ၸႂ်ႉလႆႈၶႃႈဢေႃႈ။ 085 046 1476 ဢမ်ႇလီၶႃႈ ႁႃမႂ်ႇဝႆးဝႆးၶႃႈ။ 76 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ်။ ပေႃးၽႂ်မီး 76 67 ပိူၼ်ႈႁွင်ႉဝႃႈ မူၺ်ႉလူင်ၼႆၶႃႈ။ ပေႃးၽႂ်မီး 67 76 ၼႆ ပိူၼ်ႈဝႃႈ မူၺ်ႉလူင်ၼႆၶႃႈ။ ဢၼ်ၼႆႉ ပႅတ်ႈဝႆးဝႆးၶႃႈၼေႃႈ။ ပေႃးဝႃႈ မၢႆၾူၼ်းၽႂ် မၢႆၸၢၵ်ႈလၢတ်ႈၽႂ် ပေႃးဝႃႈမီး 76 67 ၵေႃႈ ပႅတ်ႈဝႆးဝႆးၶႃႈၼႃႈ၊ ယႃႇပေၸႂ်ႉၶႃႈၼႃႈ။ ပွင်ႇဝႃႈ ဢမ်ႇလီၼႆၼေႃႈ၊ မူၺ်ႉလူင်ၶႃႈ။ 066 047 1385။ 13 ၼႆႉသမ်ႉ ဢပျတ်ႈမၼ်း ၵူၼ်းဢၼ်ၸႂ်ႉ 13 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵႅမ် ၸႂ်လမ်ငၢႆႈ ဢမ်ႇမီးလၢပ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႅတ်ႈသေ ႁႃမႂ်ႇၶႃႈၼေႃႈ။ 062 574 6076 ဢၼ်ၼႆႉ ပႅတ်ႈဝႆးဝႆးၶႃႈ။ ပေႃးဝႃႈ 07 ၵေႃႈ ပဵၼ်ယေႃးၵႃႇ၊ 76 ၵေႃႈ ပဵၼ်မူၺ်ႉလူင်၊ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းၽၢတ်ႇၵၼ်ၵေႃႈ ၽၢတ်ႇၵၼ် ၸိူင်ႉၼႆၶႃႈဢေႃႈ။ 67 76 ၼႆႉ ယႃႇပေၸႂ်ႉလႃးလႃးၶႃႈၼေႃႈ၊ ဝႄႈၵႆၵႆၶႃႈၼႃႈ ပေႃႈမႄႈပီႈၼွင်ႉၶဝ်။ 063 246 6638 ဢၼ်ၼႆႉလီၶႃႈ လီတႄႉတႄႉၶႃႈၼေႃႈ။ ဢၼ်ၼႆႉ 63 63 ၼႆႉ ပွင်ႇဝႃႈ တၢင်းႁၵ်ႉလီ ငိုၼ်းလီ လၢပ်ႈလီ၊ 32 မဵတ်ႉတႃႇလီ၊ 32 23 မဵတ်ႉတႃႇလီ ဢၸုၼ်းလီ၊ 24 42 တၢင်းႁၵ်ႉလီ ငိုၼ်းလီ၊ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ်၊ 66 ပဵၼ်တူဝ်မီးငိုၼ်း ပဵၼ်တူဝ်မီးငိုၼ်း မီးတၢင်းၵျေႃႇၸႂ် သိူဝ်းၸႂ်၊ 63 တၢင်းႁၵ်ႉလီ ငိုၼ်းလီ ဢၸုၼ်းလီ မဵတ်ႉတႃႇလီ၊ 38 ပဵၼ်ၵူၼ်း တၢင်းဝူၼ်ႉၵေႃႈဝႆး တၢင်းႁဵတ်းၵေႃႈဝႆး တၢင်းလၢတ်ႈၵေႃႈဝႆး ႁႅင်းၵေႃႈယႂ်ႇၶႃႈ။ 38 လီယူႇၶႃႈ လီယူႇၶႃႈ လီတႄႉတႄႉၶႃႈ။ 084 615 8974 ဢၼ်ၼႆႉၵေႃႈလီၶႃႈ လီၵူႈတူဝ်ၶႃႈၼေႃႈ။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ်၊ 46 64 ၽႂ်လႆႈယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ်။ ၽူႈလႂ်မီး 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ်။ 61 16 ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ။ 15 51 ပဵၼ်ၵူၼ်းမီးပိင်ႇၺႃႇ ၵူၼ်းလူင်ၸွႆႈထႅမ် ပဵၼ်ၵူၼ်းမီးၸႂ် တြႃးၼႂ်းၸႂ်။ 58 ပဵၼ်ၵူၼ်းဝူၼ်ႉဝႆးၼႃႇ ပဵၼ်ၵူၼ်းဝူၼ်ႉဝႆး ဝူၼ်ႉလႅတ်း မိူၼ်ၼင်ႇဢၢႆႈၸွၵ်ႇၸၢင်ႈပႅတ်ႉ။ ၵမ်းၼႆႉ 97 ႁဵတ်းသင်ၵေႃႈငၢႆႈ၊ 74 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႆၶႃႈၼေႃႈ။ ၼႆႉၵေႃႈ ၶႅမ်ႉၶႃႈၼေႃႈ။ 094 268 6805 ၼႃႇ။ ဢၼ်ၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ၊ ပေႃးသုၼ်ၼမ်တႄႉ ဢမ်ႇလူဝ်ႇၸႂ်ႉၶႃႈၼေႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ 066 117 3007။ ဢၼ်ၼႆႉမီး 73 ၶႃႈ၊ 73 37 ႁဵတ်းၵၢၼ်တုၵ်ႉၶၶႃႈၼေႃႈ။ 73၊ 37 ၼႆႉ ႁဵတ်းၵၢၼ်တုၵ်ႉၶ တူဝ်ၵေႃႈတုၵ်ႉၶ ၸႂ်ၵေႃႈတုၵ်ႉၶ။ ပေႃးၽႂ်မီး 37 73 ၼႆႉ ႁဵတ်းၵၢၼ်ၵေႃႈ လႆႈဝႃႈ ႁဵတ်းၵၢၼ်ၼၵ်းၼႃပႃးပၢၼ် ႁဵတ်းၵၢၼ်ႁိုဝ်လႆႈၶႂ်ႈယွႆႉ ၼႃႇ။ ပေႃးၽႂ်မီး 37 73 ၼႆႉ ႁဵတ်းၵၢၼ်ႁိုဝ်လႆႈၶႂ်ႈယွႆႉ ယဝ်ႉၵေႃႈ မီးတၢင်းတုၵ်ႉၶၸႂ် တုၵ်ႉၶတူဝ်ဝႆႉတၼ်းတၼ်းၼေႃႈ။ လႅၵ်ႈႁႂ်ႈၶႃႈၼႃႇ လႅၵ်ႈႁႂ်ႈၶႃႈၼေႃႈ။ ယွၼ်းႁႂ်ႈလႅၵ်ႈႁႂ်ႈၶႃႈ 37 73 လႅၵ်ႈႁႂ်ႈၼေႃႈ။ ပေႃးပဵၼ်ရႁတ်ႉၼႆႉ ပဵၼ်သင်ၼႃႇ ဢၼ်ၼႆႉ ၼႂ်းၵၢင်မၼ်းၶႃႈၼေႃႈ။ ပေႃးပဵၼ်ရႁတ်ႉၼႆႉ သင်ၵေႃႈလႆႈၵူႈမဵဝ်းၶႃႈ။ ရႁတ်ႉၼၼ်ႉဝႃႈၼၼ်ႉ သၢမ်တူဝ်တၢင်းၼႃႈၼၼ်ႉၶႃႈ ဢၼ်ၼၼ်ႉတႄႉ ပဵၼ်ၶႃႈ ပဵၼ်သင် သၢမ်တူဝ်တၢင်းၼႃႈ ပိူၼ်ႈႁွင်ႉဝႃႈ ရႁတ်ႉမၼ်း၊ သၢမ်တူဝ်ၼႂ်းၵၢင် ပိူၼ်ႈႁွင်ႉဝႃႈ တူဝ်ႁဝ်း၊ သီႇတူဝ်တၢင်းပၢႆ ပိူၼ်ႈႁွင်ႉဝႃႈ ၽၵ်းတူငိုၼ်း ၼႃႇ။ သၢမ်တူဝ်တၢင်းငဝ်ႈမၼ်း ပိူၼ်ႈႁွင်ႉဝႃႈ ရႁတ်ႉမၼ်း၊ သၢမ်တူဝ်ၼႂ်းၵၢင် ပဵၼ်တူဝ်ႁဝ်းၶႃႈ၊ သီႇတူဝ်တၢင်းပၢႆ ပဵၼ်ၽၵ်းတူငိုၼ်းၶႃႈ။ 094 607 5530 သုၼ်ၼမ်ၼႃႇၶႃႈ ႁႃမႂ်ႇၶႃႈ။ 085 38 295 ဢၼ်ၼႆႉၵေႃႈ သုၼ်ၼမ်ၼႃႇၶႃႈၼေႃႈ။ 093 158 259 98 ဢၼ်ၼႆႉမီး 31 ၶႃႈ။ ပေႃးမီး 31 တႄႉ ႁႃမႂ်ႇၶႃႈလႃႈၼႃႇ ႁႃမႂ်ႇၶႃႈ။ 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ။ 097 97 97 707 ၼႃႇၶႃႈၼေႃႈ။ ၼႆႉၵေႃႈ 07 ၼႆႉၵေႃႈ ပဵၼ်ယေႃးၵႃႇၶႃႈ။ ဢေႃႈ ႁႃမႂ်ႇၶႃႈ။ 094 605 5530 ဢၼ်ၼႆႉ သုၼ်ၼမ်ၼႃႇၶႃႈၼေႃႈ ႁႃမႂ်ႇၶႃႈ။ 098 780 5047 ဢၼ်ၼႆႉၵေႃႈ သုၼ်ၼမ်ၼႃႇၶႃႈၼေႃႈ။ 062 874 8997 ဢၼ်ၼႆႉတႄႉလီယူႇၶႃႈ။ ဢၼ်ၼႆႉတႄႉ လႆႈဝႃႈလီၵူႈတူဝ်ၼႆၵေႃႈဝႃႈလႆႈၼေႃႈ။ 62 ၼႃႇ 62 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ။ 62 26 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ ၵႃႉၶၢႆၵေႃႈ ၵႃႉၶၢႆလီ။ 28 လႆႈငိုၼ်းၼမ်။ 89 98 998 899 လွတ်ႈၽေးလီၼႃႇၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေး။ ၽေးၼမ်ႉ ၽေးၼႆး ၽေးၽိုၼ်း ၽေးၾႆး ၽေးၵွင်ႈ ၽေးၵၢင်ႇ ၽေးႁွၵ်ႇ ၽေးလၢပ်ႇ ၽေးပိူၼ်ႈ ၽေးပိူၼ်ႈၼႄး ၽေးပိူၼ်ႈပေႃႉ ၽေးပိူၼ်ႈမတ်ႉ ၽေးပိူၼ်ႈၼိၵ်ႈၸၢၵ်ႈငႅၼ်းသေ ၽေးတၵ်ႉၵၽေး။ ပေႃးၽႂ်ၸႂ်ႉ 899 998 989 ပေႃးၼႆတႄႉ လွတ်ႈလီယဝ်ႉၶႃႈ။ လွတ်ႈၽေး လွတ်ႈၽေးယဝ်ႉၶႃႈ လွတ်ႈၽေးၶႃႈ လွတ်ႈၽေးၶႃႈ။ 085 041 5871 ဢၼ်ၼႆႉၵေႃႈ သုၼ်ၼမ်ၼႃႇၶႃႈ။ မၢႆၽူင်းမိူင်းၶႄႇ ဢၼ်ၼႆႉတႄႉ မၢႆၽူင်းၶႄႇ ႁေႃၶမ်းပႃႇၶႃႈၼေႃႈ။ မၢႆၽူင်းမိူင်းၶႄႇ ႁေႃၶမ်းပႃႇ 081 0305 073 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ ဢၼ်မၢႆၽူင်းမိူင်းၶႄႇၼႆႉၵေႃႈ 31 ပိူၼ်ႈဢဝ်ၶႃႈ။ 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ပိူၼ်ႈဢဝ် 31။ 18 ၺႃးပႅတ်ႉၺႃးလႅၼ် ႁဝ်းႁဵတ်းလီ ပိူၼ်ႈႁၼ်လီ၊ ႁဝ်းႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈႁူႉၵျေးၸူးႁဝ်း။ 18 81 ၼႆႉ ဢမ်ႇလီၸႂ်ႉ။ 76 67 ဢၼ်ၼႆႉၵေႃႈ မူၺ်ႉလူင်၊ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေးၵၼ်ၵေႃႉႁၵ်ႉၵၼ်ၵေႃႈ လႆႈၽၢတ်ႇလႆႈယၢၼ်ၵၼ် ယွၼ်ႉတူဝ်ၼပ်ႉ 76 76 ဢမ်ႇၼၼ်ၵေႃႈ 67 ၶႃႈၼေႃႈ။ 70 ပဵၼ်ယေႃးၵႃႇၼႃႇၶႃႈၼေႃႈ။ ပႆႇၶႅမ်ႉၶႃႈ ႁႃမႂ်ႇၶႃႈလႃႈ။ 081 030 305073 ဢၼ်ၼႆႉၼႆႉ လီၵူဝ်ၶႃႈ သုၼ်ၼမ်ၼႃႇ ၼႃႇ သုၼ်ၼမ်ၼႆႉ ယေႃးၵႃႇၼမ် ယဝ်ႉၵေႃႈမီး 73 ၼေႃႈ လွင်ႈတုၵ်ႉၶတႄႉ ၼမ်ဝႆႉဢေႃႈ။ ၵူၼ်းၸႂ်ႉ 73 ၼႆႉ သမ်ႉပဵၼ်ၵူၼ်းတိုဝ်ႈၼႃႇ ပိူၼ်ႈလၢတ်ႈသင်ၵေႃႈဢမ်ႇထွမ်ႇ ပိူၼ်ႈၸႂ်ႉႁဵတ်းသင်ၵေႃႈဢမ်ႇၵေႃႈၶႂ်ႈႁဵတ်းၸွမ်းၼႆႉ 73 ၼႆႉ တိုဝ်ႈၵႄႈၼႃႇ တိုဝ်ႈဝႆႉၼႃႇ။ 062 9401 792 ၼႆႉၵေႃႈမီး 0 ၶႃႈ။ ပေႃး 0 ၼမ်လႄႈ ဢဝ် 8 ႁႂ်ႈလႃႈၼႃႈ။ 063-407-7483 ဢၼ်ၼႆႉၵေႃႈ ဢမ်ႇၶႅမ်ႉၶႃႈ ႁႃမႂ်ႇၼႃႈ။ 092-556-215775။ 21 ၼႆႉ ယႃႇပေၸႂ်ႉ၊ 21 ၼႆႉ ပိူၼ်ႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ ပေႃႈမႄႈလုၵ်ႈလၢင်းၵၼ်ၵေႃႈဢမ်ႇႁၵ်ႉၵၼ်၊ တႆးၵေႃႉၵၼ်ၵေႃႈဢမ်ႇႁၵ်ႉၵၼ်၊ သြႃႇတပႄးၵၼ်ၵေႃႈဢမ်ႇႁၵ်ႉၵၼ်။ 21 12 ၼႆႉ ယႃႇပေၸႂ်ႉ ႁႂ်ႈဝႄႈႁေ ယႃႇပေၸႂ်ႉ သုၼ် တူဝ်ၼပ်ႉ 21 12 ယႃႇပေၸႂ်ႉလႃးလႃး။ ပေႃးမီးၵေႃႈ 8 ႁေ ၵေႃႈလႅၵ်ႈမႂ်ႇ။ ယွၼ်းၵိၼ်ၼမ်ႉၵမ်းၼႃႈ၊ ယွၼ်းဢၶႂၢင်ႉၵိၼ်ၼမ်ႉၵမ်းၶႃႈ။ လၢတ်ႈၼမ်ၵေႃႈ ၶေႃးႁႅင်ႈဢဝ်ၶႃႈ၊ ယွၼ်းဢၶႂၢင်ႉၵိၼ်ၼမ်ႉၵမ်း။ 092-660-518 ဢၼ်ၼႆႉမီး 18 ပိူၼ်ႈၸႂ်ႉၶႃႈ။ လႅၵ်ႈမႂ်ႇၶႃႈ။ 063-407-7483 ၼႆႉမီး 0 ၼႂ်းၵၢင် ဢမ်ႇလီ ႁႃမႂ်ႇၶႃႈ။ 094-65-3 ဢၼ်ၼႆႉမီး 21 ၶႃႈ။ 21 ၼႆႉပိူၼ်ႈၸႂ်ႉ 21 ဢမ်ႇၼၼ်ၵေႃႈ 12။ ပေႃးၽႂ်မီးတူဝ်ၼပ်ႉ 21 12 ပေႃးၼႆၸိုင် ပိူၼ်ႈဢမ်ႇႁၵ်ႉၼႃႈ၊ ၽႂ်ၵေႃႈဢမ်ႇႁၵ်ႉ၊ တပႄးတပၢၼ်းၵေႃႈဢမ်ႇႁၵ်ႉ၊ လုၵ်ႈလၢင်းၵေႃႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ ၽႂ်ၵေႃႈဢမ်ႇႁၵ်ႉႁေၵေႃႉၼႃႈ၊ ၵေႃႉႁၵ်ႉၵေႃႈဢမ်ႇမီးဝႃႈ။ ပေႃးၸႂ်ႉ 21 12 ၼႆႉ ဢမ်ႇမီးၵေႃႉႁၵ်ႉ၊ ၵေႃႉႁၵ်ႉဢၼ်ဝႃႈၼၼ်ႉ ဢမ်ႇမီးယဝ်ႉ။ တူဝ်ၼပ်ႉ 21 12 ပေႃးၼႆတႄႉ ၵေႃႉႁၵ်ႉဢမ်ႇမီးယဝ်ႉ၊ ၵေႃႉႁၵ်ႉဢၼ်ဝႃႈၼၼ်ႉ ဢမ်ႇမီးယဝ်ႉ၊ ၽႂ်ၵေႃႈဢမ်ႇႁၵ်ႉၶဝ်ယဝ်ႉ။ ပေႃးၸိူင်ႉၼၼ်ၵေႃႈ လႅၵ်ႈမႂ်ႇၶႃႈလႃႈ၊ ႁႃမႂ်ႇၶႃႈလႃႈ။ တူဝ်ၼပ်ႉ 21 ဢမ်ႇၼၼ်ၵေႃႈ တူဝ်ၼပ်ႉ 12 ယႃႇပေၸႂ်ႉလႃးလႃးၶႃႈ။ 082-310-8756 ဢၼ်ၼႆႉမီး 31 ၶႃႈ။ ၵူၼ်းမီး 31 ၼႆႉ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း တေႃးသယႂ်ႇ ၸႂ်လမ်ငၢႆႈ ယဝ်ႉၵေႃႈ မၼ်းမီးလၢပ်ႈၼႃႈ။ 096-067-3898 ဢၼ်ၼႆႉဢမ်ႇလီ၊ 67 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ ယႃႇပေၸႂ်ႉလႃးလႃး ဝႄႈၵႆၵႆ။ 094-925-7141 ဢၼ်ၼႆႉလီယူႇၶႃႈ။ 063-403-777383 ၼႃႈ၊ ဢၼ်ၼႆႉမီး 73 တၢင်းပၢႆ ဢမ်ႇၶႅမ်ႉ ႁႃမႂ်ႇၶႃႈ။ 094-58-558-633 ဢၼ်ၼႆႉလီၵျႃႉ။ 633 ၼႆႉလီၵျႃႉၼႃႈ၊ လၢတ်ႈၼႄ 633 ၵူၼ်းမီး 633 ၼႆႉ ႁႅင်းယႂ်ႇၵျႃႉၼႃႈ၊ ႁႅင်းတူဝ် ႁႅင်းတူဝ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင်။ 33 ၼႆႉလီၵျႃႉ။ 096-906-63880 ဢၼ်ၼႆႉ 0 ၼမ်ၼႃႇၶႃႈ ႁႃမႂ်ႇ။ 095-127-8079 ဢၼ်ၼႆႉၵေႃႈမီး 12 ၼႃႈ၊ 12 ၼႆႉ ယႃႇပေဢဝ် ပိူၼ်ႈဢဝ်လႃးလႃး၊ ပိူၼ်ႈလႆႈ ပိူၼ်ႈယႃႇပေၸႂ်ႉ ယႃႇပေဢဝ်ၼႃႈ။ တူဝ်ၼပ်ႉဢၼ်ပိူၼ်ႈဝႃႈ ယႃႇပေၸႂ်ႉ ယႃႇပေဢဝ်ၼႆႉ 12 13 18 ယႃႇပေၸႂ်ႉ ယႃႇပေဢဝ်လႃးလႃး။ 27 37 67 ယႃႇပေၸႂ်ႉ ယႃႇပေဢဝ်လႃးလႃး။ ယဝ်ႉၵေႃႈ 0 ႁႂ်ႈမီးတူဝ်လဵဝ်ၵူၺ်းၶႃႈ။ 0 မၼ်းႁႂ်ႈမီးတူဝ်လဵဝ်ၵူၺ်းၶႃႈ၊ ႁႂ်ႈ 0 မၼ်းမီးတူဝ်လဵဝ်ၵူၺ်း။ မႂ်ႇသုင်ၶႃႈ။ 0620067848 ၼႆႉ ဢၼ်ၼႆႉမီး 67 ၶႃႈၼေႃႈ။ 67 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေး ၺႃးၽေး၊ ၽူဝ်မေးဢမ်ႇတၼ်းပႅတ်ႈၵၼ် ပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ် ၽၢတ်ႇၵၼ်၊ ပဵၼ်လူင်းၵႂႃႇၸိူဝ်းၸရႃႇ ႁဵတ်းၼၼ်ၼႃႇ၊ ပဵၼ်ၵႃႈပွင်ႇၵႃႈပဵၼ် ပိူၼ်ႈႁွင်ႉဝႃႈ မူၺ်ႉလူင်ၼႆၶႃႈ။ 67 ဢမ်ႇၼၼ်ၵေႃႈ 76 ၼႆႉ ပိူၼ်ႈဝႃႈ မူၺ်ႉလူင်။ ယႃႇပေၸႂ်ႉလႃးလႃး ပေႃႈမႄႈပီႈၼွင်ႉၶဝ် ယႃႇပေၸႂ်ႉလႃးလႃးၼႃႇ၊ ဝႄႈၵႆၵႆ ၵႂႃႇႁႃသိုဝ်ႉမႂ်ႇၼႃႇ။ ၼႆႉ မူတ်းယဝ်ႉၶႃႈ။ ဢၼ်ၼႆႉပဵၼ်ၶေႃႈထၢမ်မိူဝ်ႈဝႃးၶႃႈ ယဝ်ႉယဝ်ႉၼႃႇ။ ဢၼ်ထၢမ်မိူဝ်ႈဝႃး မႃးတွပ်ႇမိူဝ်ႈၼႆႉၶႃႈ။ တွပ်ႇယဝ်ႉမူတ်းယဝ်ႉၶႃႈ။ တွပ်ႇမၢႆၽူင်းဢဝ်ၼႃႇ တွပ်ႇမၢႆၽူင်းဢဝ်။ ၵမ်းၼႆႉ တေဢဝ်တၢင်းႁူႉ ၵပ်းၵၢႆႇလူၺ်ႈ လၢႆးၵမ်းလိူတ်ႈ တေဢဝ်လၢႆးၵမ်းလိူတ်ႈ မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် လၢႆးၵမ်းလိူတ်ႈ။ လွၵ်းလၢႆးၵမ်းလိူတ်ႈၼႆႉ သင်ဝႃႈ ၵမ်းၺႃးတီႈၶေႃႈမိုဝ်း တူင်ႉတဵၼ်ႈၽႅပ်ႉၽႅပ်ႉၸိုင် ၶၢႆႉတီႈၼွၼ်းသေလႄႈ ယေႃးၵႃႇႁၢႆယဝ်ႉ။ သင်ဝႃႈ တူင်ႉတီႈၶႅၼ် ပေႃးၼႆၸိုင် ဢၢပ်ႇၼမ်ႉမၢၵ်ႇၶွၼ် လွင်းသွမ်းလွင်းပၢၼ်း ဝႆႈၽြႃးသေၵေႃႈ ႁၢႆယဝ်ႉ။ ဢမ်ႇၼၼ်ၵေႃႈ ပေႃးတူင်ႉတီႈၶႅၼ် တိၵ်းတိၵ်းတိၵ်းၵေႃႈ ၺႃးၽီႁဵတ်းမိူၼ်ၵၼ်လႆႈ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇၸူးသလႃႇၵႄႈမိူၼ်ၵၼ်။ သင်ဝႃႈ ၼႂ်းၵျူဝ်ႇဝၼ်းသုၵ်း ၸိုင် တီႈၵႆႁဵတ်းမႃးယဝ်ႉ။ ၼိဝ်ႉဝုၵ်းၼၼ်ႉ ပေႃးဝႃႈ ပွင်ႇၼႂ်းၵၢင်မၼ်း တူင်ႉႁႅင်းဝႆႉ ပေႃးၼႆၸိုင် ပဵၼ်ယေႃးၵႃႇလုၵ်ႉၼွၵ်ႈႁိူၼ်းမႃးၼႆယဝ်ႉ။ ၼိဝ်ႉဝုၵ်းၼၼ်ႉ ပေႃးဝႃႈ တီႈပၢႆမၼ်း တူင်ႉႁႅင်းဝႆႉ ပေႃးၼႆၸိုင် ပွင်ႇဝႃႈ ၺႃးတေႃးသူႇၼႆယဝ်ႉ။ ၼႂ်းဢူင်မိုဝ်းၼၼ်ႉ သင်ဝႃႈ ၼႂ်းၵျူဝ်ႇဢင်ႇၵႃႇ တူင်ႉႁႅင်းဝႆႉၸိုင် ပွင်ႇဝႃႈ ၺႃးၽိူဝ်ႉႁဵတ်း ၽီႁဵတ်း ဝႃႈၼႆယဝ်ႉ။ တၢင်းလင်မိုဝ်း တီႈလင်မိုဝ်း ၼႂ်းဢွၵ်းလွၵ်းၼၼ်ႉ သင်ဝႃႈ တွတ်ႇႁႅင်း တူင်ႉႁႅင်း ပေႃးၼႆၸိုင် လႆႈဝႃႈ ၽိတ်းၽီၼႂ်းဝၢၼ်ႈ တီႈဝၢၼ်ႈဢၼ်ႁဝ်းယူႇၼၼ်ႉ ၼႆယဝ်ႉ။ ၼႂ်းဢူင်မိုဝ်း သင်ဝႃႈ ၼႂ်းၵျူဝ်ႇဝၼ်းၸၼ် တူင်ႉႁႅင်း ပေႃးၼႆၸိုင် ပဵၼ်ယွၼ်ႉၽိူၼ်ၶူးသလႃႇၸဝ်ႈၵဝ်ႇၵူၺ်း။ ၼိဝ်ႉၸီႉ ပွင်ႈထီႉၼိုင်ႈ ပေႃးဝႃႈ ဢမ်ႇယူႇလီလႄႈ မႃးၵမ်းၺႃး ပွင်ႈထီႉၼိုင်ႈၸိုင် ပွင်ႇဝႃႈ ၽိတ်းၽီႁိူၼ်း ဢၼ်ယူႇသဝ်းၼၼ်ႉ ၼႆၶႃႈယဝ်ႉ။ ပေႃးပွင်ႈၼႂ်းၵၢင်ၸမ်ႉ ၼွၵ်ႈပေႃႈၼွၵ်ႈမႄႈ ၼႆၶႃႈယဝ်ႉ။ ပေႃးဝႃႈ ၼိဝ်ႉၸီႉ ပၢႆမၼ်းသုတ်း ပေႃးၼႆၸိုင် ၽိတ်းၽီတူၼ်ႈမႆႉလူင်မႃး ဝႃႈၼႆၶႃႈယဝ်ႉ။ ၵမ်းၼႆႉ ၼိဝ်ႉၵၢင်ၶႃႈ။ ၼိဝ်ႉၵၢင်ၼႆႉ သင်ဝႃႈ ပွင်ႈထီႉၼိုင်ႈ တူင်ႉ ပေႃးၼႆၸိုင် ၼၼ်ႉၵေႃႈ ပိူၼ်ႈဝႃႈ ၽိတ်းၽီမႃးမိူၼ်ၵၼ်ၶႃႈ။ ပေႃးဝႃႈ ပွင်ႈၼႂ်းၵၢင်မၼ်း တူင်ႉႁႅင်းဝႆႉ ပေႃးၼႆၸိုင် ၵႂႃႇၺႃးၽီလႄႈပဵၼ် ၼႆၶႃႈ။ တူၵ်းၸႂ်ႁႅင်းၼႃႇ ၺႃးၽီလႄႈပဵၼ်။ ပေႃးဝႃႈ ပၢႆမၼ်းတႄႉတႄႉ တူင်ႉ ပေႃးၼႆၸိုင် ဢမ်ႇႁိုင်ဢမ်ႇၼၢၼ်း တေၶႅၼ်းယဝ်ႉ ၼႆၶႃႈ။ ၵမ်းၼႆႉသမ်ႉ ၼိဝ်ႉၼၢင်းၶႃႈ။ ပွင်ႈထီႉၼိုင်ႈ သင်ဝႃႈမၼ်းတူင်ႉႁႅင်း ပေႃးၼႆ ပဵၼ်ၵူၼ်းလိူတ်ႈလူႉ လူမ်းလူႉသေလႄႈ ပဵၼ်ယေႃးၵႃႇၼႃႇၶႃႈ။ ၼႂ်းပွင်ႈၵၢင်မၼ်း သင်ဝႃႈတူင်ႉတွတ်ႇတွၵ်ႇတွၵ်ႇဝႆႉၼႆ ပေႃးၼႆၸိုင် လူမ်းမႆႈမီးၼႂ်းတွင်ႉ 3 ဝၼ်းပူၼ်ႉမႃး ယေႃးၵႃႇမီးၼႂ်းတွင်ႉ ဢမ်ႇထၢႆႇလႄႈ ပဵၼ်ယေႃးၵႃႇ ၵွပ်ႈပိူဝ်ႈတွင်ႉဢမ်ႇထၢႆႇ တွင်ႉဢမ်ႇၵႂႃႇလႄႈ ပဵၼ်ယေႃးၵႃႇၼႃႇၶႃႈ။ သင်ဝႃႈတူင်ႉတီႈပၢႆမၼ်းႁႅင်းဝႆႉ ပေႃးၼႆၸိုင် ယႃႈယႃဢၼ်ၸဝ်ႈၵဝ်ႇၼၼ်ႉ ၵွပ်ႈပိူဝ်ႈမၼ်းဢမ်ႇထုၵ်ႇလႄႈ မၼ်းႁၢႆၵူၺ်းၶႃႈ။ ပေႃးဝႃႈ ၼိဝ်ႉၵိင်ႇၵွႆႈ ၼိဝ်ႉၵိင်ႇၵွႆႈၼၼ်ႉ ပေႃးလိူတ်ႈတွတ်ႇႁႅင်းဝႆႉ ပေႃးၼႆၸိုင် ပွင်ႇဝႃႈ ထၢတ်ႈလူႉ ၼႃႇ ထၢတ်ႈလႄႈပႃးလူႉ။ ပေႃးတူင်ႉၽၢႆႇၼွၵ်ႈမၼ်း ၺႃးၽီလူးႁဵတ်း ၼႃႇၶႃႈ။ ပေႃးဝႃႈ ၼိဝ်ႉၵိင်ႇၵွႆႈ လႄႈ ပွင်ႈၼႂ်းၵၢင်မၼ်း တွတ်ႇႁႅင်းဝႆႉၸိုင် ပေႃးမႃးၸူးၵမ်းတူၺ်း လိူတ်ႈတွတ်ႇႁႅင်းၼႃႇ ပေႃးၼႆၸိုင် ဢမ်ႇၸႂ်ႈယေႃးၵႃႇ ၼႃႇ ဢမ်ႇၸႂ်ႈယေႃးၵႃႇ ပဵၼ်ယွၼ်ႉၵျူဝ်ႇဢမ်ႇလီလႄႈ ပဵၼ်ၵူၺ်း ၼႃႇ။ လူႇလူႇတၢၼ်းတၢၼ်း ဝႆႈၽြႃးသေ လွင်းသွမ်းႁေၵေႃႈ ႁၢႆၵေႃႉလဵဝ်မၼ်း။ ၼိဝ်ႉၵွႆႈၼၼ်ႉ သင်ဝႃႈတီႈပၢႆမၼ်းတူင်ႉႁႅင်း ပေႃးၼႆၸိုင် ပွင်ႇဝႃႈ ယေႃးၵႃႇၼႆႉ ပဵၼ်မႃးႁိုင်ၼႃႇယဝ်ႉ။ ၼႂ်းၵျူဝ်ႇဝၼ်းၽတ်း ၸၢပ်ႈၵၼ်တင်းၵျူဝ်ႇဝၼ်းၸၼ်ၼၼ်ႉ သင်တူင်ႉႁႅင်းၸိုင် ၵွပ်ႈပိူဝ်ႈတူၵ်းၸႂ်လႄႈ ပဵၼ်ယေႃးၵႃႇ ၼႆၶႃႈယဝ်ႉ။ ၼႆႉပဵၼ်လၢႆးၵမ်းလိူတ်ႈ တီႈၼႂ်းၽႃႇမိုဝ်းၵူၼ်းႁဝ်းၶႃႈ။ တဵမ်ယဝ်ႉၶႃႈ တဵမ်ယဝ်ႉ 10 မူင်း ၵေႃႈ လၢတ်ႈပၼ်ဢၼ်ၵႅပ်ႈၵႅပ်ႈ ထႅင်ႈၵမ်းၼိုင်ႈ လွင်ႈတူဝ်ၼပ်ႉမၢႆၽူင်း ဢၼ်တေၸႂ်ႉၼႂ်းမၢႆၽူင်းၼၼ်ႉ ႁႂ်ႈပေႃးၶႅမ်ႉၼႆႉ ႁႂ်ႈယႃႇပေမီး ယႃႇပေဢဝ် ႁူၵ်းၵူႈၼႆႉၶႃႈ။ 12 21 ပိူၼ်ႈဢမ်ႇႁၵ်ႉၶႃႈ ၽႂ်ၵေႃႈဢမ်ႇႁၵ်ႉ ဢၼ်ၼႆႉယႃႇပေဢဝ်။ 13 31 ဢၼ်ၼႆႉၵေႃႈ ၸၢင်ႈၺႃးၽေး တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မီးၽေးၼမ် ဢမ်ႇလီၸႂ်ႉ ဢၼ်ၼႆႉၵေႃႈ ယႃႇပေဢဝ်။ 18 81 ဢၼ်ၼႆႉၵေႃႈ ပိူၼ်ႈဢမ်ႇသိုဝ်ႈ ပိူၼ်ႈဢမ်ႇယူဝ်းတေႃႇႁဝ်း ပိူၼ်ႈၵူတ်ႉ ပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈဢမ်ႇယူဝ်းတေႃႇႁဝ်း။ ႁဝ်းႁဵတ်းလီၵေႃႈ ပိူၼ်ႈႁၼ်လီ၊ ႁဝ်းႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်းၼႆ။ ၵွပ်ႈပိူဝ်ႈၸိူင်ႉၼၼ် 18 81 ၵေႃႈ ၸၢင်ႈၺႃးၵူၼ်းပႅတ်ႉၵူၼ်းလႅၼ် ၸၢင်ႈၺႃးၵူၼ်းၵဝ်း ၵူၼ်းၵူတ်ႉၽၢႆႇလင် ၸိူင်ႉၼႆၶႃႈ။ ဢၼ်ၼႆႉႁွင်ႉဝႃႈ 18။ ဢၼ်ၼႆႉၵေႃႈ 12 13 18 ဢမ်ႇလီၸႂ်ႉၼႃႇ ယႃႇပေၸႂ်ႉလႃးလႃး။ ၵမ်းၼႆႉ ပေႃးပဵၼ်ထႅင်ႈၸုမ်းသမ်ႉ 27 ၼႆႉ 27 ၼႆႉ ၽၢၼ်ငိုၼ်း ပေႃးၸႂ်ႉ 27 ၼႆႉ မၼ်းမီးငိုၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉ 27။ ယဝ်ႉၵေႃႈ 37 ၼႆႉၵေႃႈ 37 ၼႆႉ ပိူၼ်ႈဝႃႈ ပေႃးမၼ်းမီးၼႂ်းၵၢင်ၼႆႉ တုၵ်ႉၶၼႃႇ ၼႆဝႃႈ တုၵ်ႉၶၼႃႇ ၼႃႇ။ ၽေးၵေႃႈမီး တုၵ်ႉၶၵေႃႈတုၵ်ႉၶ ၼႆလႄႈ 37 ပေႃးၼႂ်းၵၢင်မၼ်းၼႆႉ ဢမ်ႇလူဝ်ႇၸႂ်ႉလႃးလႃးၼႃႇ။ ပေႃးမၼ်းမီးတီႈငဝ်းတႄႉလႆႈယူႇ၊ ပေႃးမီးၼႂ်းၵၢင်တႄႉ ယႃႇပေၸႂ်ႉလႃးလႃး။ ယဝ်ႉၵေႃႈ 67 ၼႃႇ ဢၼ်ၼႆႉ 67 ၼႆႉၵေႃႈ ယႃႇပေၸႂ်ႉလႃးလႃးၼႆ ပိူၼ်ႈဝႃႈ မၼ်းၸၢင်ႈပဵၼ်ယေႃးၵႃႇ လၢၵ်ႇလၢၵ်ႇလၢႆးလၢႆး၊ ဢမ်ႇၼၼ်ၵေႃႈ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးၵၼ်ၵေႃႈ ႁၵ်ႉၵၼ်ၵေႃႈ လႆႈၽၢတ်ႇလႆႈယၢၼ်ၵၼ် ၸိူင်ႉၼႆၶႃႈဢေႃႈ။ ဢၼ်ၼႆႉ တီႈဢမ်ႇလီမၼ်းၶႃႈၼေႃႈ။ ယဝ်ႉၵေႃႈ 0 ႁႂ်ႈမီးတူဝ်လဵဝ်ၵူၺ်းၼႆၶႃႈဢေႃႈ၊ ႁႂ်ႈ 0 မၼ်းမီးတူဝ်လဵဝ်ၵူၺ်း။ ဢၼ်ၼႆႉ ပေႃးဝႃႈထၢမ် ဢၼ်လႂ်လီၶႃႈလႃႇၼႆ ဢၼ်လႂ်မၼ်းလီၶႃႈ။ ပေႃးဝႃႈၶႂ်ႈထၢမ်ဝႃႈ ဢၼ်လႂ်သမ်ႉလီလိူဝ်ပိူၼ်ႈၼႃႇ ဢၼ်လႂ်သမ်ႉလီၶႃႈလႃႇ ပေႃးဝႃႈထၢမ်ၸိူင်ႉၼႆၵေႃႈ ဢၼ်လီမၼ်းၵေႃႈမီးၼမ်ၼႃႇၶႃႈ။ 424 ဢၼ်ၼႆႉဢၼ်လီၶႃႈ။ 424၊ 515၊ 616၊ 626၊ 636၊ 646၊ 656၊ 68၊ 69 ၼႃႇ ၸိူဝ်းၼႆႉလီၶႃႈ။ ပေႃးပဵၼ်တူဝ်ၼိုင်ႈ 15၊ 19 ၸိူဝ်းၼႆႉလီၶႃႈ။ ပေႃးပဵၼ်တူဝ်သွင် 24၊ 26 28 29 ၸိူဝ်းၼႆႉလီၶႃႈ။ ပေႃးပဵၼ်တူဝ်သၢမ် 35 32 33 35 36 39 ၸိူဝ်းၼႆႉလီၶႃႈ။ ပေႃးပဵၼ်တူဝ်သၢမ် 35 36 39 ၸိူဝ်းၼႆႉလီ။ ပေႃးပဵၼ်မၢဝ်ႇပဵၼ်သၢဝ်ၵေႃႈ 32 ၵေႃႈလႆႈယူႇ လီယူႇ ပဵၼ်ဢၸုၼ်းလီ။ တႄႇပေႃးပဵၼ်ၵူၼ်းထဝ်ႈတႄႉ ယႃႇပေၸႂ်ႉ။ ယဝ်ႉၵေႃႈ 41 42 44 45 46 47 49 ၸိူဝ်းၼႆႉလီယူႇ။ ပေႃးပဵၼ်တူဝ်ႁႃႈၵေႃႈ 51 52 53 54 55 56 59 ၸိူဝ်းၼႆႉလီယူႇ။ ပေႃးပဵၼ်တူဝ်ႁူၵ်း 61 62 63 64 65 66 69 ၸိူဝ်းၼႆႉလီယူႇ။ ပေႃးပဵၼ်တူဝ်ၸဵတ်း 78 79 ၸိူဝ်းၼႆႉလီယူႇ။ ပေႃးပဵၼ်တူဝ်ပႅတ်ႇ 82 86 87 89 ၸိူဝ်းၼႆႉလီယူႇ။ ပေႃးပဵၼ်တူဝ်ၵဝ်ႈ 91 92 93 94 95 96 97 98 99 ၸိူဝ်းၼႆႉလီယူႇၼႃႇ။ ၸိူဝ်းၼႆႉ ပွင်ႇဝႃႈဢၼ်လီမၼ်းၼႃႇ။ ပေႃးဝႃႈၶႂ်ႈႁူႉဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီၵေႃႈ သတိႁႂ်ႈထွမ်ႇတူၺ်း။ သတိမႃး ပိင်ႇၺႃႇၵိူတ်ႇ၊ သတိမႃး ပိင်ႇၺႃႇမီး၊ သတိမႃး ပိင်ႇၺႃႇမီး။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇမီးသတိ၊ ပေႃးမီးသတိ တေမီးပိင်ႇၺႃႇ မေႃထတ်းသၢင်။ လူဝ်ႇလႆႈမီးသတိ။ ၵူၼ်းမိူင်းထႆးၼႆႉ ပိူၼ်ႈဝႃႈ မီးသတိပိင်ႇၺႃႇ၊ လူဝ်ႇလႆႈမီးသတိပိင်ႇၺႃႇ၊ လူဝ်ႇလႆႈမီးသတိပိင်ႇၺႃႇ။ ၵူႈၵေႃႉၵူႈၵူၼ်း ႁဝ်းလူဝ်ႇမီးတင်းသတိၼႃႇ။ ဢၼ်လႂ်လီၵေႃႈ ႁႃမႃးသႂ်ႇတူဝ်ၸဝ်ႈၵဝ်ႇၼႃႇ။ ဢၼ်လႂ်လီၵေႃႈ ႁႃမႃးသႂ်ႇတူဝ်ၸဝ်ႈၵဝ်ႇ။ ဢၼ်လႂ်ဢမ်ႇလီၼႆၵေႃႈ ႁႂ်ႈဝႄႈသေၼႃႇ၊ ဝႄႈၵႆၵႆသေ။ ၼင်ႇႁိုဝ်ၵူႈၵေႃႉ ႁႂ်ႈပေႃးလႆႈၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းၶျၢမ်းသႃႇ၊ ႁႂ်ႈလႆႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ၊ ႁႂ်ႈလႆႈမီးငိုၼ်းမီးၶမ်း၊ ႁႂ်ႈလႆႈယူႇလီၵိၼ်ဝၢၼ်၊ ႁႂ်ႈဢႃႇယုယိုၼ်းယၢဝ်းၼႃႇ။ ႁဝ်းၶႃႈလူဝ်ႇယူႇၸွမ်း ၼႂ်းလေႃးၵၼႆႉၵေႃႈ မၼ်းမီးပၵ်းပိူင်ဝႆႉ၊ ပၵ်းပိူင်လေႃးၵ ႁဵတ်းႁိုဝ်ယူႇ ႁႂ်ႈမႅၼ်ႈမဵဝ်းမၼ်း၊ ႁဵတ်းၸိူင်ႉႁိုဝ် ႁႂ်ႈမႅၼ်ႈမဵဝ်းမၼ်းၼႆႉ ပေႃးႁဵတ်းမႅၼ်ႈၼႆ မၼ်းၶိုၼ်ႈဝႆး၊ ႁဝ်းလူဝ်ႇႁဵတ်းမႅၼ်ႈမဵဝ်းမၼ်းၼႃႇ။ လေႃးၵ မၼ်းမီးၸီႉၵၢၼ်းဝႆႉ၊ မၼ်းမီးပၵ်းပိူင်ဝႆႉ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈယူႇလွင်ႈသဝ်းၵေႃႈလီ လွင်ႈသင်ၵေႃႈလီ မၼ်းမီးပၵ်းပိူင်ဝႆႉ၊ မၼ်းမီးၸီႉၵၢၼ်းဝႆႉ။ ၵူၼ်းႁဝ်း ပိင်ႇၺႃႇဢၼ်ဝႃႈၼၼ်ႉ လူဝ်ႇႁႃတိၵ်းတိၵ်း၊ လူဝ်ႇႁႃၼမ်ၼမ်။ ပိင်ႇၺႃႇတၢင်းႁူႉၼႆႉ လူဝ်ႇႁႃၼမ်ၼမ်၊ လူဝ်ႇႁႃတိၵ်းတိၵ်း။ ႁႃယဝ်ႉႁႃထႅင်ႈ၊ ႁူႉယဝ်ႉႁူႉထႅင်ႈ၊ မီးယဝ်ႉမီးထႅင်ႈၼႃႇ။ ယႃႇပေပၼ်မၼ်းတဵမ်။ ပေႃးပၼ်တဵမ်ၼႆ ႁဝ်းဢမ်ႇၸၢင်ႈသႂ်ႇၵႃႈလႂ်။ ႁဝ်းယႃႇပေပၢတ်ႇ ယႃႇပေတဵမ်လႃးလႃးၼႃႇ။ ႁဝ်းလူဝ်ႇႁႃသႂ်ႇတိၵ်းတိၵ်းၼႃႇ။ ပိင်ႇၺႃႇၼႆႉ လူဝ်ႇႁႃမႃးသႂ်ႇတိၵ်းတိၵ်း၊ ႁႂ်ႈမီးပိင်ႇၺႃႇၼမ်ၼမ်၊ ႁႂ်ႈလႆႈလၵ်းယဝ်ႉလၵ်းထႅင်ႈ၊ လီယဝ်ႉလီထႅင်ႈ၊ ႁူႉယဝ်ႉႁူႉထႅင်ႈ၊ လႅတ်းယဝ်ႉလႅတ်းထႅင်ႈ၊ မၢၵ်ႈမီးယဝ်ႉမၢၵ်ႈမီးထႅင်ႈ၊ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁဵတ်းၼႆၵႃႈ။ မိူၼ်ၵမ်ႇၽႃႇၼႆႉ ပိူၼ်ႈၶိုၼ်ႈယႂ်ႇၼႃႇ မိူဝ်ႈလဵဝ်ၼႆႉ။ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈႁဵတ်းဢွၵ်ႇမႃးၼႃႇ၊ ႁဵတ်းၶွမ်ႇပိဝ်ႇတႃႇဝႃႈ၊ ႁဵတ်းၽူင်းဝႃႈ၊ ႁဵတ်းၶိူင်ႈမိၼ်ဝႃႈ၊ ၸိူဝ်းၼၼ်ႉ ၶဝ်ၶိုၼ်ႈယႂ်ႇၼႃႇ၊ ၶဝ်ၸိူဝ်းၼၼ်ႉ ၶဝ်မေႃႁဵတ်းၵူႈမဵဝ်း။ ႁဝ်းၶႃႈသမ်ႉလူဝ်ႇၶတ်းၸႂ်ႁႂ်ႈ တိူမ်ႈတူၼ်ႈတီႈလီၼႃႇ။ ယၢင်ႈထီႉၼိုင်ႈၼႆႉ ႁႂ်ႈပဵၼ်ယၢင်ႈဢၼ်မၼ်ႈၵိုမ်းလိူဝ်ပိူၼ်ႈ။ ပေႃးႁဝ်းၶႃႈ ယၢင်ႈထီႉၼိုင်ႈၼႆႉ ႁႂ်ႈပဵၼ်ယၢင်ႈဢၼ်မၼ်ႈၵိုမ်း ႁႂ်ႈလႆႈၵႂႃႇယၢင်ႈထီႉသွင် ထီႉသၢမ် ယၢင်ႈလႆႈ။ ပေႃးႁဝ်းၶႃႈယူႇသဝ်းၼႆၵေႃႈ ယူႇတီႈလႂ်ၵေႃႈလီ တၢင်းႁူႉႁဝ်းၶႃႈၼႆႉ ႁဝ်းလူဝ်ႇႁႃႁႂ်ႈဝႃႈ မၼ်းတေပႃးႁဝ်းၶျၢမ်းသႃႇ မၼ်းတေပႃးႁဝ်းလႆႈ မီးတၢင်းမၢၵ်ႈမီးငိုၼ်းၶမ်းမႃးၼႆႉ ပိင်ႇၺႃႇဢၼ်ဝႃႈၼၼ်ႉ ႁဝ်းလူဝ်ႇႁႃ ႁႃတိၵ်းတိၵ်းၼႃႇ ႁႃတိၵ်းတိၵ်း။ ၼိုင်ႈႁႃၼမ် ၼိုင်ႈၶႅၼ်းလီ တူၺ်းလိၵ်ႈၵူႈဝၼ်းၵူႈဝၼ်း ၼိုင်ႈဝၼ်းၼိုင်ႈၼႃႈ တူၺ်းလိၵ်ႈၵူႈဝၼ်းၵူႈဝၼ်းၼႃႇ။ ပေႃးတူၺ်းလိၵ်ႈၵူႈဝၼ်းၵူႈဝၼ်း လၢတ်ႈၵႂၢမ်းလီၼိုင်ႈၶေႃႈ တူၺ်းလိၵ်ႈၼိုင်ႈၼႃႈ ပေႃးၼႆ ၵူၼ်းႁဝ်းၶႃႈတေၶိုၼ်ႈယႂ်ႇမႂ်ႇသုင်မႃးၼႃႇ။ ပၢႆးယူႇလီၵေႃႈ လူဝ်ႇမီးတၢင်းႁူႉၼႃႇ။ ပၢႆးယူႇလီၵေႃႈ လူဝ်ႇမီးတၢင်းႁူႉ။ ပေႃးဢမ်ႇမီးတၢင်းႁူႉၵေႃႈ ဢမ်ႇၸၢင်ႈၸွႆႈတူဝ်ၵဝ်ႇလႆႈၼႃႇ။ လွင်ႈပၢႆးယူႇလီၼႆႉ လူဝ်ႇလႆႈတူၺ်းယူႇတႃႇသေႇၼႃႇ။ ၵိၼ်ၸိူင်ႉႁိုဝ် မိူဝ်ႈၼႆႉ ၵိၼ်ၶဝ်ႈၵႂႃႇၼႂ်းတွင်ႉၼႂ်းသႆႈႁဝ်းၸိူင်ႉႁိုဝ် မီးၽွၼ်းလီၸိူင်ႉႁိုဝ် ပၼ်ဢၵျူဝ်းၸိူင်ႉႁိုဝ် မီးဢပျတ်ႈၸိူင်ႉႁိုဝ် တေၵိၼ်သင်ၵေႃႈ လူဝ်ႇႁူႉၸၵ်းမဵဝ်းမၼ်း လူဝ်ႇထတ်းသၢင်တီႈၵႂႃႇတီႈမႃးမၼ်း ပိူၼ်ႈဢဝ်သင်ႁဵတ်း ပေႃးၵိၼ်ယဝ်ႉလႆႈၽွၼ်းလီၸိူင်ႉႁိုဝ် မီးဢပျတ်ႈၸိူင်ႉႁိုဝ် ၸိူင်ႉၼႆ လူဝ်ႇထတ်းသၢင်ႁႂ်ႈၵွႆႈၵိၼ်ၼႃႇ။ ထတ်းသၢင်လီလီ ၸင်ႇၵွႆႈၵိၼ်။ ဢမ်ႇၸႂ်ႈဝႃႈ ပေႃးတွင်ႉမႆႈယဝ်ႉ ၵိၼ်ၵႂႃႇၼုင်ႈၵႂႃႇ ၵိၼ်ၵႃႈဝႃႈၵႃႈပဵၼ် မၼ်းၵေႃႈ ၶၼ်ႇထႃႇတူဝ်ၶိင်းႁဝ်းၵေႃႈ မၼ်းၵေႃႈမိူၼ်ၶိူင်ႈၸၢၵ်ႈၼၼ်ႉၶႃႈၼႃႇၼေႃႈ။ ၶိူင်ႈၸၢၵ်ႈၼႆႉၵေႃႈ ပေႃးလၢတ်ႈလီႁဵတ်းၵေႃႈ လူႉၵႂႃႇယဝ်ႉၼႃႇ။ တူဝ်ၵူၼ်းႁဝ်းၵေႃႈ ပဵၼ်ထၢတ်ႈသီႇပႃးၵူၺ်းၶႃႈ။ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ။ ၵူၼ်းမိူဝ်ႈၵွၼ်ႇၼႆႉ ၶဝ်ႁဵတ်းႁႂ်ႈယူႇလီၵိၼ်ဝၢၼ်ၼႆႉၼႃႇ၊ ၶဝ်ႁဵတ်းႁႂ်ႈယူႇလီၵိၼ်ဝၢၼ်ၼႆႉ ၶဝ်ဢဝ်ထၢတ်ႈသီႇပႃးမႃးႁဵတ်းဝႆႉတီႈႁိူၼ်းၶဝ်။ ၶဝ်ဢဝ်ၵွၵ်းႁူဝ်ၼႆႉ ပဵၼ်ၵွၵ်းႁူဝ်သိူဝ်ၼႃႇ၊ ၵွၵ်းႁူဝ်သိူဝ်ပဵၼ်ထၢတ်ႈၾႆး၊ တူဝ်သမ်ႉပဵၼ်ထၢတ်ႈၼမ်ႉၼႃႇ၊ တူဝ်ပဵၼ်ထၢတ်ႈၼမ်ႉၼႆႉ သမ်ႉဢဝ်ပႃမႃးႁဵတ်းၶႃႈ။ ၵွၵ်းႁူဝ်ပဵၼ်သိူဝ်၊ တူဝ်သမ်ႉပဵၼ်ပႃ၊ ၶႃသမ်ႉပဵၼ်မႃႉၼႃႇ။ တူဝ်ပဵၼ်ပႃ ဢၼ်ဝႃႈၼၼ်ႉ ပႃၼႆႉ ပွင်ႇဝႃႈၵတ်းယဵၼ်ၶႃႈ။ ပဵၼ်ပႃၼႆႉ ယူႇၼႂ်းၼမ်ႉ ပဵၼ်ထၢတ်ႈၼမ်ႉ ပဵၼ်ငိုၼ်းၶႃႈ၊ ပဵၼ်ငိုၼ်း မီးငိုၼ်းမီးၶမ်း ပၼ်တၢင်းၵတ်းယဵၼ်ၶျၢမ်းသႃႇ ပႃၼႆႉ။ ၵမ်းၼႆႉ တိၼ်ပဵၼ်တိၼ်မႃႉ ဢၼ်ဝႃႈၼၼ်ႉသမ်ႉ မႃႉၼႆႉ ဢွင်ႇမၢၼ်ၶႃႈ။ မႃႉၼႆႉ ပဵၼ်မႃႉၵူၼ်းၵႃႉၵေႃႈယဝ်ႉ မႃႉၸဝ်ႈမႃႉၶုၼ်ၵေႃႈယဝ်ႉ မႃႉၼႆႉ ပေႃးမီးၼႆ ဢွင်ႇမၢၼ်ၼႃႇ။ ၵူၼ်းၵူႈပွၵ်ႈၼႆႉ ပိူၼ်ႈဢႃးၵူဝ်းမႃႉၵူၺ်း၊ လေႃႉၵေႃႈဢမ်ႇမီး ၵႃးၵေႃႈဢမ်ႇမီး ၵူႈပွၵ်ႈပိူၼ်ႈၸႂ်ႉမႃႉၵူၺ်း။ မႃႉၼႆႉ ပွင်ႇဝႃႈ ဢွင်ႇမၢၼ်ၼႃႇၶႃႈၼႃႇ။ ႁူဝ်ပဵၼ်ၾႆး တူဝ်ပဵၼ်ၼမ်ႉ တိၼ်ၼမ်ႉပဵၼ်လိၼ် ၵမ်းၼႆႉ တိၼ်ပဵၼ်လိၼ်ၼႃႇ။ ၸင်ႇဝႃႈ မီးထၢတ်ႈသီႇပႃးၼႃႇ၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁဵတ်းၼႆၼေႃႈ။ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ႁၢင်သမ်ႉ ဢဝ်ႁၢင်သၢင်ႇသီႈမႃးသႂ်ႇၶႃႈဢႃႈ။ ႁၢင်သမ်ႉ ႁူဝ်သမ်ႉပဵၼ်ႁူဝ်သိူဝ်၊ တူဝ်သမ်ႉပဵၼ်ပႃ၊ ၶႃသမ်ႉပဵၼ်မႃႉ၊ ႁၢင်သမ်ႉပဵၼ်ႁၢင်သၢင်ႇသီႈၶႃႈၼႃႇ။ ပိူၼ်ႈႁဵတ်းဝႆႉၵူႈ ပိူၼ်ႈႁဵတ်းၶၢႆ ၸိူင်ႉၼႆ ပိူၼ်ႈႁဵတ်းၶၢႆၵေႃႈမီးၶႃႈ။ ပေႃးဝႃႈမီးဝႆႉတီႈႁိူၼ်းၼႆႉ ပဵၼ်ထၢတ်ႈသီႇပႃးၼႃႇၶႃႈဝႃႈ၊ ထၢတ်ႈသီႇပႃး ထၢတ်ႈသီႇပႃး ႁႂ်ႈမၼ်းၽဵင်ႇၵၼ်ၼႂ်းတူဝ်ၶိင်းၵူၼ်းႁဝ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးတၢင်းယူႇလီၵိၼ်ဝၢၼ်။ ပေႃးႁိူၼ်းလႂ်ယူႇလီၵိၼ်ဝၢၼ်ၼႆၵေႃႈ ဢမ်ႇမီးယေႃးၵႃႇ ပေႃးၼႆၵေႃႈ ငိုၼ်းႁႃလႆႈၵႃႈႁိုဝ်ၵေႃႈ ၵဵပ်းလႆႈၸူႉလႆႈၶႃႈ။ ပေႃးဝႃႈၵူၼ်းႁိူၼ်းယူႇဢမ်ႇလီ ပေႃးၼႆၸိုင် ငိုၼ်းမီးမႃးၵေႃႈ လူဝ်ႇယႃတူဝ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ထီႉၼိုင်ႈၼႆႉ ႁိူၼ်းႁဝ်းၶႃႈ ႁႂ်ႈယူႇလီၵိၼ်ဝၢၼ်၊ တူဝ်ႁဝ်းၶႃႈ ႁႂ်ႈယူႇလီၵိၼ်ဝၢၼ်၊ ဢၼ်ၼၼ်ႉၶႃႈ ထီႉၼိုင်ႈၼႃႇ။ ႁႃငိုၼ်းၼႆႉ ႁႃၵူႈၵေႃႉ လႆႈၵူႈၵေႃႉ မေႃႁႃၵူႈၵေႃႉ လႅတ်းၵူႈၵေႃႉ လၵ်းၵူႈၵေႃႉ လွင်ႈႁႃငိုၼ်း။ ၵူၺ်းၵႃႈ ပေႃးဝႃႈပၢႆးယူႇလီႁဝ်း ဢမ်ႇတဵမ်ထူၼ်ႈ ပေႃးၼႆၸိုင် မၼ်းၵေႃႈလႆႈၵႂႃႇပၼ်သြႃႇဝုၼ်ႇသြႃႇမႃႉၶဝ်ၵိၼ်ၵူၺ်းၵေႃႈၼႃႇ၊ ၵႂႃႇပၼ်ႁူင်းယႃၶဝ်ၵိၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ ႁႂ်ႈယူႇၸွမ်း ႁႂ်ႈမႅၼ်ႈပၵ်းပိူင် လွင်ႈယူႇလီၵိၼ်ဝၢၼ်။ လုင်းသြႃႇႁဵတ်းဢွၵ်ႇမႃး ဢၢင်းဢၼ်တိတ်းၽၵ်းတူ ဢၢင်းဢၼ်ဝႆႉတီႈၽၵ်းတူၼၼ်ႉၼေႃႈ၊ ဢၢင်းႁႂ်ႈယူႇလီၵိၼ်ဝၢၼ်ၶႃႈၼၼ်ႉ ဝႆႉတီႈၽၵ်းတူ ဢၢင်းဝႆႉႁူဝ်ၽၵ်းတူၼၼ်ႉၶႃႈၼႃႇ၊ ႁႂ်ႈယူႇလီၵိၼ်ဝၢၼ်ၶႃႈ။ ယဝ်ႉၵေႃႈ ဢၼ်လုင်းသြႃႇလၢတ်ႈတူဝ်ၼႆႉၵေႃႈ ပေႃးမေႃႁဵတ်းၵေႃႈ ႁဵတ်းႁႂ်ႈလႆႈ၊ ႁဵတ်းႁင်းၽႂ်ႁင်းမၼ်းၵေႃႈလႆႈ ပေႃးမေႃႁဵတ်း၊ ပေႃးဢမ်ႇမေႃႁဵတ်းၵေႃႈ သိုဝ်ႉဢဝ်ၵေႃႈလႆႈၼႃႇ။ ဢၼ်တီႈဝႃႈ ႁူဝ်ပဵၼ်သိူဝ် တူဝ်ပဵၼ်ပႃ ၶႃပဵၼ်မႃႉ ႁၢင်ပဵၼ်သၢင်ႇသီႈၼႆႉၼႃႇ။ ပေႃးမေႃႁဵတ်းၵေႃႈ ႁဵတ်းႁင်းၵူၺ်း၊ ပေႃးဢမ်ႇမေႃႁဵတ်းၵေႃႈ သိုဝ်ႉဝႆႉၶႃႈၼႃႇ၊ သိုဝ်ႉဝႆႉတီႈၼႃႈႁိူၼ်းႁဝ်း ယူႇလီၵိၼ်ဝၢၼ်ၶႃႈ။ မၼ်းပဵၼ်ထၢတ်ႈသီႇပႃးၶႃႈၼႃႇၼေႃႈ။ ၶႅမ်ႉလႅပ်ႈဢႃႈၶႃႈ၊ ၶၢဝ်းယၢမ်းၶႅမ်ႉဢႃႈ မိူဝ်ႈၼႆႉၼႃႇ။ ႁူပ်ႉၵၼ်ၵႃႈၼႆႉၵွၼ်ႇ၊ မိူဝ်ႈၽုၵ်ႈမိူဝ်ႈႁိုဝ်း ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈယူႇလီၵိၼ်ဝၢၼ်၊ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈပၢႆးပၢႆး ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။